မႂ်ႇသုင်ၶႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ မႃးဢဝ်လူတ်ႉၼႆၶႃႈၼေႃႈ။ လူတ်ႉၶႅမ်ႉၼႃႇၶႃႈ။ ชอบไหมคะ ชอบค่ะ ชอบ ประทับใจไหมคะ ประทับใจค่ะ อ๋อ แล้วก็พนักงานก็บริการดีค่ะ ประทับใจ ပေႃးၽႂ်သူၼ်ၸႂ်ၼႆၵေႃႈ မႃးတူၺ်းလႆႈၼႆၶႃႈၼေႃႈ တီႈလၢၼ်ႉ။ พนักงานก็คุยดีหนาၼႆၶႃႈ ယဝ်ႉၵေႃႈ လူတ်ႉၵေႃႈၶႅမ်ႉၼႃႇၼႆၶႃႈၼေႃႈ။ သူၼ်ၸႂ်ရုၼ်ႈလႂ်ၵေႃႈလႆႈၶႃႈ မီးလၢႆရႃးၶႃးၼႆၶႃႈၼေႃႈ။ ဢေႃႈ เอกสารก็ဢမ်ႇသုၵ်ႉသၵ်ႉၼႆၶႃႈၼေႃႈ ယဝ်ႉၵေႃႈ ဢဝ်ဢွၵ်ႇငၢႆႈၼႆၶႃႈ။ မႃးဢဝ်ၵွၼ်ႇလိူၼ်မေႇၼႆႉ ဢဝ်ဝၼ်းမေႇၼႆႉၼႆ တေလႆႈထွင်းၼႆၶႃႈၼေႃႈ ၶူႈၵပ်းလုၵ်ႈၼႆၶႃႈၼေႃႈ။ ပီႈၼွင်ႉတႆးႁဝ်းၵေႃႉလႂ်သူၼ်ၸႂ်ၼႆၵေႃႈ မႃးလႆႈၶႃႈ မႃးတူၺ်းၼႆၶႃႈၼေႃႈ။ လူတ်ႉၶႅမ်ႉၼႃႇၶႃႈ ၶွင်ထႅမ်ၵေႃႈၼမ်ၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းယဝ်ႉၶႃႈ။ မီးသၢမ်သႃၶႃၼေႃႈ။ သႃၶႃၼိုင်ႈ ယူႇတီႈမႄႈၸူဝ်ႉၶႃႈ၊ သႃၶႃသွင် ယူႇတီႈၼႃႈဝတ်ႉၵုမၢၼ်ႇၼႆႉၶႃႈ တူင်ႇၶၢမ်ႈၵၼ်ၶႃႈ။ သႃၶႃသၢမ် ယူႇတီႈႁၢင်တူင်း ၼႃႈမူႇဝၢၼ်ႈၶွၼ်ဝဵင်းၼႆႉၶႃႈၼေႃႈ။ เจ๊จอยจัดให้ครับ ၶႃႈ။